သတိမၼ်းၵႂႃႇၸိူင်ႉၼႆဢေႃႈၼႆ ၶႂ်ႈပၼ်တၢင်းၶဝ်ႈၸႂ်ၼႆဢေႃႈၵေႃႈ ဢၼ်ၽြႃးပဵၼ်ၸဝ်ႈ ယူႇၸွမ်းသတိ ၵူႈၸူဝ်ႈၶၢဝ်းယၢမ်းလႄႈၼႆႉ ပေႃးမီးသတိ ပေႃးၼႆ တၢင်းႁူႉဢၼ်ၼႆႉ တေၶဝ်ႈမႃးၼႆ။ ပေႃးဝႃႈမီးသတိ ပေႃးၼႆ ႁဝ်းယူႇလူင်တူဝ်လိုၼ်းသိမ်း ပေႃးၼႆၵေႃႈ မိူၼ်ၸိူင်ႉႁဝ်းတေယူႇၵိုၵ်းၵမ်ႇၽႃႇတႃႇသေႇ မိူၼ်ၸိူင်ႉႁဝ်းတေဢမ်ႇတၢႆပေႃးၼႆ မၼ်းတေပဵၼ်မႃးၸိူင်ႉၼႆဢေႃႈ။ ႁဝ်းတေလိုမ်းတူဝ်လိုမ်းႁၢင်ႈ လႆႈလိုမ်းတူဝ်လိုမ်းႁၢင်ႈၼႆ ၽြႃးပဵၼ်ၸဝ်ႈၽၢင်ႉပၼ်ႁဝ်းၸိူင်ႉၼႆၼႆၼႃႇ။ ၵမ်းၼႆႉ မၢႆသွင်မႃး မၼ်းဝႃႈႁိုဝ် ၺတ်ႉတႂႃႇ သင်ႇၶႃႇရ ထမ်ႇမတံ ၼႆဝႃႈ။ ဢၼ်ပဵၼ်သင်ႇၶႃႇရလူင်ၼၼ်ႉၵေႃႈ ႁဝ်းလူဝ်ႇႁူႉဝႆႉဝႃႈ။ သင်ႇၶႃႇရၼေႃႈ ပဵၼ်ဢၼ်လႂ်။ တူဝ်ႁဝ်းၼႆႉ ၸႂ်ႁဝ်းၼႆႉ မၼ်းပဵၼ်သင်ႇၶႃႇရဝႃႈ။ မၼ်းပဵၼ်ဢီႈသင်။ သင်ႇၶႃႇရ။ သင်ႇၶႃႇရ သင်ႇၶႃႇရၼေႃႈ မၼ်းပွင်ႇႁိုဝ် ၼႆ ႁဝ်းလူဝ်ႇႁူႉထႅင်ႈ။ ၵေႃႈဝႃႈ မႃးဝၢင်းၵေႃႈ သင်ႇၶႃႇရၼေႃႈၼႃႇ ၼေႃႈ။ ၵူၺ်းၼႃႇ မၼ်းပွင်ႇႁိုဝ် သင်ႇၶႃႇရၼေႃႈၼႆႉ လႆႈလူဝ်ႇႁူႉတီႈပွင်ႇမၼ်းၵွၼ်ႇ။ သင်ႇၵရိယန္တိတိ သင်ႇၶႃႇရ ၼႆဝႃႈၼႃႇ ပႃႇလိၼႆႉ ယွၼ်ႉပိူဝ်ႈလႆႈတွင်းပၢၼ်ႇတႃႇသေႇ ၼၼ်ႉၵေႃႈ လႆႈမူၼ်ႉမႄးတႃႇသေႇလႄႈ ႁွင်ႉဝႃႈ သင်ႇၶႃႇရ။ တူဝ်ႁဝ်းၼႆႉ ၸွင်ႇလႆႈမႄး။ လႆႈမႄးၶႃႈ။ မီးယူႇ ဢဝ်ဝၼ်းဢၼ်လႆႈမႄး။